ဢေႃႈၶႃႈ ၼႆႉၵေႃႈ ဢၼ်ၼႆႉ ယွၼ်းၵႂၢမ်းထိုင်မႃးၼႆႉ ၼႆႉ ငၢႆႈၵႂႃႇၶႃႈၼႆႉၼေႃႈ။ ၸဝ်ႈၼေႃႇၶမ်း ၼၢင်းသႅင်သၢဝ်ၶႃႈ ယွၼ်းၵႂၢမ်းထိုင်မႃး တီႈပီႈၼၢင်းမႄႈႁၢၼ်ႁဝ်းၼႆႉၶႃႈၼေႃႈ။ တၢင်းႁၵ်ႉ ဢၼ်မိူၼ်ၶုၼ်သၢမ်လေႃး ၼၢင်းဢူးပဵၼ်ႇၼႆႉၶႃႈၼေႃႈ။ ၼႆႉတႄႉ လွင်ႈႁၵ်ႉတႄႉ ပႂ်ႉဢဝ်ၵမ်းလိုၼ်းၶႃႈၼေႃႈ။ ပေႃးၸဝ်ႈပၼ်ငိုၼ်းမႃးထႅင်ႈၼႆ ၼိုင်ႈၶႅၼ်းဝတ်ႉ ပေႃးမေႃပေႃးၶႃႈၼႆႉၼႃႇ။ ၶႃႈၵေႃႈ ပႂ်ႉတီႈတူဝ်ယေႃးၶႃႈ ပႂ်ႉၵေႃႈၶႃႈၼႆႉ ၶႅၼ်းတေႃႈ ပႂ်ႉပၼ်ႁဵၼ်းပၼ်ႁႅင်းဢဝ်ၶႃႈၶႃႈၼေႃႈ။ ႁႂ်ႈမၼ်းသွတ်ႇၵၼ် ၵူႈၵေႃႉၵူႈၵူၼ်းၼႆႉ ပီႈၼွင်ႉႁဝ်းၶဝ်ၼေႃႈ ၸဝ်ႈသိုၵ်းႁဝ်းၶဝ် ၸဝ်ႈႁၢၼ်ႁဝ်းၶဝ် ၸႄႈဝဵင်းႁဝ်းၶဝ် ၸႄႈတွၼ်ႈႁဝ်းၶဝ် တင်းမူတ်းတင်းသဵင်ႈ တေမၼ်းၵႅမ်ၸႄႈတွၼ်ႈ ၵႅမ်ၸႄႈဝဵင်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ႁဝ်းၶႃႈယူႇတီႈၼႆႈသေလႄႈ ယွၼ်းၼွၼ်းတူဝ်ယူႇၶႃႈၼႆႉ ၵူႈလႆႈလၢတ်ႈၵႂႃႇလႄႈ ဢမ်ႇသိုဝ်ႈဢမ်ႇၸႂ်ႈၵေႃႈႁင်းမၼ်းၼႆႉ ၵူႈလႆႈၶႃႈၸၼ်ႉၸဝ်ႈႁဝ်းၶဝ်ၵေႃႈႁင်းမၼ်း မိူဝ်ႈႁူႉၸၵ်းၵၼ် မိုတ်ႈၵၼ်သမ်ႉပဵၼ်ၸၼ်ႉၼိုင်ႈၼႆႉ ထိုင်မႃးဝတ်ႉ မိုဝ်ႉတၼ်းဝၼ်းမိူဝ်ႈၼႆႉသမ်ႉ ယူႇၸွမ်းၸဝ်ႈၶဝ်သမ်ႉၼႆႉ ႁမ်ႉပေႃးဢမ်ႇၸၢင်ႈလၢတ်ႈၼၼ်ႉၼႆ ၶႃႈၶဝ်ၼၼ်ႉလႄႈ ႁၼ်ယူႇ ဢွၼ်ယွၼ်းၼွၼ်းမၼ်းတင်းယူႇၶႃႈ။ ႁႂ်ႈပဵၼ်ၵေႃႉၵႃႈၸႅတ်ႈ ၸႅတ်ႈၼႃႇ ၵႅၼ်ႇၼႃႇမၼ်းၼၼ်ႉ။ ဢေႃႈ ၼႆႉ လိူမ်ႈၶႃႈ ဢေႃႈ ၸဝ်ႈႁဝ်းလၢတ်ႈမႃး တီႈသွင်ၵူပ်ႉသွင်ၵူႈ လိူမ်ႈၶႃႈယဝ်ႉၼၼ်ႉ ၸဝ်ႈႁဝ်းလၢတ်ႈမႃး တီႈသွင်ၵူပ်ႉသွင်ၵူႈ ၶႃႈမႃး ၸဝ်ႈႁဝ်းၶႃႈၼႆႉၵေႃႈ ၸိုင်ႁဵတ်းၼႆဝႃႈ သိုဝ်ႈပၼ်မႄႈၼၢင်းၶႃႈ တေႁွင်ႉၵႂၢမ်းမႃးသေလႃႈ။ ဢေႃႈ ၼႆႉ ၸိုင်ႁႂ်ႈပေႃးလႆႈပဵၼ်ၵေႃႉၵူၼ်း ၵႃႈၵူၼ်းၼႃႈၶႅၼ်ႇ ဢေႃႈ ပိင်ႇၺႃႇၺၢၼ်ႇၶမ်း ၸဝ်ႈတဵမ်ထူၼ်ႈ ဢေႃႈ ဢေႃႈ ပိင်ႇၺႃႇၺၢၼ်ႇၶမ်း ၸဝ်ႈတဵမ်ထူၼ်ႈ ဢေႃႈ ဢေႃႈ ၶႃႈၼႃႈ ၶႃႈၼႃႈ။ သင်ဝႃႈ ၶမ်းၼႆႉ တေဢမ်ႇဝႃႈ ၵူႈလႂ်ၵူႈလႂ်ၶႃႈၼႃႈ ႁႂ်ႈပေႃးလႆႈပဵၼ်ၽူဝ်လီမီးပဵင်း ဝၼ်းလဵဝ် တွပ်ႇၼႆ ၵူၼ်းမႃးၶိုၼ်း ႁႂ်ႈလႆႈႁၢင်ႈလီ ၵိုၵ်းၵိုၵ်း ယူႇလၢႆၵေႃႈ မီးငိုၼ်းလူႇၼွၼ်းၼိုင်ႈဝၼ်း ၶဝ်ႈပဵၼ်တႃႇလၢႆပၢင် ဢေႃႈ မႄႈတၢင်းႁွင်ႉပႃႈမႃး မၢၵ်ႇသိုဝ်ႈၸဝ်ႈတၢင်း သဵင်ႈတၢင်းၼမ်ၼေႃႈ။ ၸူမ်းၼႃႇတီႈၶႃႈၼႃႈ ၸူမ်းၼႃႇတီႈၶႃႈၼႃႈ တႅမ်ႇမႃးၵေႃႈမႃး ယိၼ်းဢေႃႈၸဝ်ႈမႃးပၼ် ဢၼ်ၼႃႇၼႆႉ သႅင်ၶႃႈႁဝ်းၵေႃႈ ၸူမ်းတီႈၸူမ်းမႃး ၸူမ်းႁွင်ႇပႃႈၼႃႈပႃႈ ပႃႈသီႇရိမႃး ၼင်ႈဝႅင်ႇ မူႇပၼ်ႁႅင်း ၶႃႈယဝ်ႉၼႃႈပၼ်။ ၼႆႉတီႈတူၺ်းၵွၼ်ႇၶႃႈ လူႇတႄႇမႃးလႄႈ ၸဝ်ႈ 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 ယွၼ်းလႄႈၶႃႈၼႃႈ။ ၵမ်းၼႆႉ မႄႈႁၢၼ်ႇတီႈမၢင်ၵႃႇလႃႇၶႃႈၼႃႈ ပီႈပဵၼ်ၸဝ်ႈ ႁဵတ်းတီႈမၼ်းလႄႈ တီႈၵိုၼ်းမၼ်းၼႃႈ မၼ်းၵိုၼ်း ဢေႃႈ မႄႈမေႃၸဝ်ႈပႃးမႃး တီႈၼွၼ်းၼႂ်းပဵင်းႁၵ်ႉၼႃႇ ၼိူဝ်ပီႈႁဝ်းၶႃႈ မိူၼ်ပီႈမိူၼ်ၼွင်ႉ မႃးလႆႈႁၼ်ၶမ်ႈၶိုၼ်းၼႆႉၼႆၵေႃႈ တီႈႁွင်ႉပၼ်ပီႈႁဝ်း ပီႈၸၢႆးယိၼ်းလႄႈၶႃႈ ဢေႃႈပီႈ တေႁႂ်ႈပဵၼ်ၼီႈသွင်ႇၼီႈၵႂၢင်ႈ ဢေႃႈပီႈ ယၢမ်းတီႈၼႆႈ ၵီႈပွႆးၵီႈလၢမ်း ႁႂ်ႈၽေးၵႃႈၵၢင် ၼႃႈၸွမ်းမႃး တၼ်းၸွမ်းမႃးတႃႇ သႅင်ၼွင်ႉယိင်း ပီႈတေမႃးၵႃႈလႃႈ ၽွင်းၶိုၼ်ႈလူတ်ႉလႄႈ ၶိုၼ်ႈၵႃး ပီႈႁႂ်ႈမီးလွင်ႈၽေးႁႃႈၶႅၼ်း ဢေႃႈ ပီႈၸၢႆးယွတ်ႈ ပီႈမိူဝ်းယူႇပၵ်း တီႈလႆႈႁႂ်ႈၵတ်းၼႃႇယဵၼ်ၼႃႇၶႃႈၼႃႇ။